မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းတိတ်ႉ။ ၼႂ်းတွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း။ ၼႆႉၵေႃႈ ဢွၼ်ႇၸၢႆးလၢႆးၶႃႈ ၺႃးၽူႈယိင်းႁွင်ႉၵႂႃႇသေ ႁၢႆၵႂႃႇႁိုင်လၢႆဝၼ်းယဝ်ႉ ၵူၼ်းတီႈႁိူၼ်းမႆႈၸႂ်ၸွမ်း။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 10 ပီ 2025 ၼႆႉ ၼုမ်ႇၸၢႆးတႆး ၸိုဝ်ႈႁွင်ႉဝႃႈ ၸၢႆးၶိူဝ်းလိူၼ် ဢႃႇယုလႆႈ 13 ပီ ပဵၼ်လုၵ်ႈၸၢႆး ၸၢႆးယီႈပဝ်ႉလႄႈ ၼၢင်းၸေႃးလူႇ ယူႇဝၢၼ်ႈမၢၵ်ႇလၢင်း ဝဵင်းလၢႆးၶႃႈ မိူင်းတႆး။ ၵေႃႉပဵၼ်မႄႈလၢတ်ႈၼႄဝႃႈ မိူဝ်ႈဝၼ်းလိူၼ် 11 မူၼ်းၼၼ်ႉ မၼ်းၸၢႆးၼႆႉၵေႃႈ မိူဝ်းႁႃပေႃႈထဝ်ႈမႄႈထဝ်ႈၶဝ် တီႈဝၢၼ်ႈၼွင်မိူင်း။ ၽိူဝ်ႇဝႃႈ လိူၼ်လွင်ႈၶမ်ႈၶႃႈၼေႃႈ ၵေႃႈတေပဵၼ်ဝၼ်းထီႉ 7 ၶႃႈ မၼ်းၸၢႆးၵေႃႈ ပွၵ်ႈမႃးႁႃပေႃႈတီႈဝၢၼ်ႈမၢၵ်ႇလၢင်း။ ၽွင်းၼင်ႇၼၼ် ပေႃႈၶဝ်ၼႆႉၵေႃႈ သမ်ႉဢမ်ႇယူႇႁိူၼ်း ပေႃႈၶဝ်ၵႂႃႇၼႃးၼႆၶႃႈၼေႃႈ။ ၽိူဝ်ႇဝႃႈ ၵေႃႉပဵၼ်ပေႃႈၵႂႃႇၼႃးပွၵ်ႈမႃးယဝ်ႉၼႆၵေႃႈ ဢမ်ႇႁၼ်လုၵ်ႈၸၢႆး ႁႃၸိူင်ႉႁိုဝ်ၵေႃႈဢမ်ႇႁၼ်လႄႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်ၼၼ်ႉၶႃႈၼႃႇ။ ငိၼ်းၵူၼ်းႁိမ်းႁိူၼ်းဝႃႈတႄႉၵေႃႈ မီးၼၢင်းယိင်းသွင်ၵေႃႉ မႃးၸူးမၼ်းၸၢႆးသေ ႁႂ်ႈမၼ်းၸၢႆးၼႆႉ ၵႂႃႇသူင်ႇတီႈၼၼ်ႈတီႈၼႆႈ ႁဵတ်းၸိူင်ႉၼႆႁဵဝ်ႇၵေႃႈ ႁၢႆလၢႆၵႂႃႇၼႆဢေႃႈ။ ၵမ်ႈၽွင်ႈၼႆႉၵေႃႈဝႃႈ ၶဝ်ႁွင်ႉၵႂႃႇၼႂ်းသိုၵ်းဝႃႈ ၵမ်ႈၽွင်ႈၵေႃႈ ႁွင်ႉၵႂႃႇၼႂ်းၸုမ်းတူင်ႇဝူင်း KTV ၼႆၼၼ်ႉၶႃႈဢေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ် ဢွၼ်ႇၸၢႆးၼႆႉ မီးဝႆႉယူႇတီႈလႂ်တႄႉတႄႉတႄႉၵေႃႈ ဢမ်ႇပႆႇလႆႈႁူႉၶႃႈ။ ပဵၼ်ဢၼ်မႆႈၸႂ်ၸွမ်းတႄႉတႄႉဝႃႈဝႃႈၶႃႈဢေႃႈ။ လုၵ်ႈဢွၼ်ႇၼႆႉ တိုၵ်ႉၵေႃႉလဵၵ်ႉယူႇ ဢမ်ႇပႆႇႁူႉဢီႈသင်ၼၼ်ႉၼႃႇၼေႃႈ။ ၵူဝ်ၵႂႃႇၺႃးၽေး မႆႈၸႂ်ၸွမ်းတႄႉတႄႉယဝ်ႉ ဝႃႈႁဵတ်းၸိူင်ႉၼႆၶႃႈ။ သင်ဝႃႈ ၽူႈလႂ်ၽႂ်သေဢမ်ႇဝႃႈ ႁူပ်ႉထူပ်းႁၼ်ၼွင်ႉဢွၼ်ႇ ပေႃးဝႃႈၼႆၸိုင် ၶႅၼ်းတေႃႈ ၵပ်းသိုပ်ႇၸူး မၢႆၾူၼ်း 09972496457 ဢမ်ႇၼၼ်ၵေႃႈ သူင်ႇၶေႃႈၵႂၢမ်းမႃးလႆႈ တီႈၼႂ်းၽဵတ်ႉၼႆႉၵေႃႈ လႆႈယူႇဝႃႈၼႆၶႃႈ။ ၼင်ႇႁိုဝ် ပီႈပီႈၼွင်ႉၼွင်ႉႁဝ်းၶႃႈ လၢႆတီႈလၢႆတၢင်းၶႃႈၼေႃႈ ပေႃးတေလႆႈႁပ်ႉႁူႉၶၢဝ်ႇဢၼ်ၼႆႉသေၵေႃႈ ၼင်ႇႁိုဝ် သမ်ႉပေႃးတေၸၢင်ႈႁူပ်ႉထူပ်းႁၼ်တူဝ်ၼွင်ႉဢွၼ်ႇဝႆးဝႆးၼၼ်ႉၵေႃႈ ယွၼ်းႁႂ်ႈပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈ။ ၵႃႈပၢၼ်ယၢမ်းၽွင်းတေႃႈလဵဝ်ၼႆႉ ၽေးမၼ်းၼမ်ၼႃႇ လီမႆႈၸႂ်ၸွမ်းလုၵ်ႈဢွၼ်ႇလုၵ်ႈလၢင်းၽႂ်မၼ်းတႄႉတႄႉ ၵူဝ်ၺႃးလႅၼ်ၵႂႃႇၶၢႆ ၵူဝ်ၺႃးလႅၼ်ၵႂႃႇပၼ်ၸႃႇၽႅၼ်ႇလႆႈၸိူဝ်းၼႆႉ။ ၵွပ်ႈပိူဝ်ႈၼၼ်လႄႈ ၽႂ်လႆႈမီးလုၵ်ႈမီးလၢၼ်ၼႆၵေႃႈ ၾၢင်ႉႁင်းၽႂ်ႁင်းမၼ်း လုမ်းလႃးတူၺ်းထိုင်လုၵ်ႈလၢၼ်ၽႂ်မၼ်းႁႂ်ႈလီလီ ၾၢင်ႉလွင်ႈယူႇလွင်ႈၵိၼ် လုၵ်ႈဢွၼ်ႇမၢင်ၵေႃႉယူႇႁိူၼ်းႁင်းၵူၺ်းၵေႃႉလဵဝ်ၼႆၵေႃႈ ႁႂ်ႈၶဝ်ပိၵ်ႉၽၵ်းတူ ၶတ်းသေႃးၽၵ်းတူၵိူၼ်ႇ ၽၵ်းတူႁိူၼ်းယူႇတႃႇသေႇ။ ပေႃးဝႃႈတေၵႂႃႇလႂ်မႃးလႂ်ၵေႃႈ ယႃႇပေၵႂႃႇႁင်းၵူၺ်းၵေႃႉလဵဝ် ၼၼ်ႉၼႃႇၼေႃႈ။ ႁႂ်ႈလႆႈၵႂႃႇၸွမ်းပေႃႈမႄႈႁႃႉ ဢမ်ႇၼၼ်ၵေႃႈ ၵႂႃႇၸွမ်းဢူၺ်းၵေႃႉပီႈၼွင်ႉလႄႈၸိူဝ်းၼႆႉၼႆဢေႃႈ။ ပေႃးဝႃႈၵႂႃႇႁင်းၵူၺ်းၵေႃႉလဵဝ် ဢမ်ႇသင်ထုၵ်ႇ ၵူဝ်ၸၢင်ႈၺႃးၽေး။ ပေႃးဝႃႈမီးၵူၼ်းမႃးၸူးၵႂႃႇၸိူင်ႉၼၼ်ၸိူင်ႉၼႆၼႆၵေႃႈ ယႃႇပေယုမ်ႇႁေၵေႃႈ ၵႂႃႇၸွမ်းပိူၼ်ႈငၢႆႈၼႆ ၽူႈတူင်ႉၼိုင်ၼႂ်းတူင်ႇဝူင်းၵူၼ်းၵေႃႉၼိုင်ႈ မႆႈဢူၵ်းမႆႈၸႂ်ၸွမ်းႁေၵေႃႈ ပၼ်ၾၢင်ႉထိုင်ပၼ်ပီႈၼွင်ႉၵူၼ်းမိူင်းတႆးၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီလွတ်ႈၽေးၵၼ်သေၵမ်း။ ယဝ်ႉၵေႃႈ ယိၼ်းၸူမ်းယႂ်ႇၼမ်ထိုင်ပီႈၼွင်ႉၶႃႈ ၵူႈၵေႃႉၵူႈၵူၼ်းၶႃႈၼေႃႈ တီႈဢၼ်ၸွႆႈသိုပ်ႇပိုၼ်ၽႄႈသျႄးၵႂႃႇၼႃႇ ၼႂ်းတွၼ်ႈၶွင်ၵၢၼ်ၸွႆႈထႅမ်ၸွမ်းႁႃၼွင်ႉဢွၼ်ႇ ၼႂ်းပွၵ်ႈၵမ်းၼႆႉၼႆၶႃႈ။ ယွၼ်းႁႂ်ႈၸဵဝ်းႁူပ်ႉထူပ်းႁၼ် ၼွင်ႉဢွၼ်ႇၸၢႆးၶိူဝ်းလိူၼ်ဝႆးဝႆးသေၵမ်းၶႃႈဢေႃႈ။ မႂ်ႇသုင်ၶႃႈ။